ၶႄႇၶဝ်ၼႆႉ မၼ်းလႆႈၸၢင်ႈတိုၵ်းၵၼ်ၵမ်းသိုဝ်ႈၼႃႇၶႃႈၼေႃႈ။ ၸင်ႇဝႃႈဢၼ်ၼႆႉ ၶႄႇလႄႈရတ်ႉသျႃးၵေႃႈ ဢမ်ႇၶႂ်ႈတိုၵ်းဢမေႇရိၵၢၼ်ႇၵမ်းသိုဝ်ႈ။ ၸၼ်ႁႂ်ႈပၢင်တိုၵ်းဢမေႇရိၵၢၼ်ႇၼႆႉ ယၢဝ်းၵႂႃႇ ဢီႇရၢၼ်းၼႆႉ ယၢဝ်းၵႂႃႇ တွင်းဝႃႈ ပဝ်ႉမၢႆၶွင်ရတ်ႉသျႃးလႄႈ ပဝ်ႉမၢႆၶွင်ရတ်ႉသျႃးလႄႈၶႄႇလႄႈ ဢီႇရၢၼ်းဢူၼ်ႈဢွၼ်ႇၵႂႃႇၵေႃႈ တေလႅၼ်ႈပိုင်ႈရတ်ႉသျႃးလႄႈၶႄႇၵူၺ်း။ ၵမ်းၼႆႉ ပေႃးတိုၵ်းၵႂႃႇၶၢဝ်းယၢဝ်းၼႆ ဢမေႇရိၵၢၼ်ႇဢူၼ်ႈဢွၼ်ႇၵႂႃႇၵေႃႈ တေပဵၼ်ၽွၼ်းလီတႃႇၶႄႇလႄႈရတ်ႉသျႃးၼႆ။ တႄႇဝႃႈ ၶဝ်ၽၢႆႇၼိုင်ႈၶႂ်ႈယွမ်း ဢမ်ႇၸၢင်ႈယွမ်း ၸိူင်ႉဢမေႇရိၵၢၼ်ႇၵေႃႈ ၶႂ်ႈယွမ်း မၼ်းၸႂ်ႈဝႃႈၶႂ်ႈယွမ်းၵေႃႈ မၼ်းၶႂ်ႈထွႆ ယဝ်ႉၵေႃႈ ႁႂ်ႈဢုပ်ႇပၼ်တင်းဢီႇရၢၼ်း ႁႂ်ႈဢီႇရၢၼ်းၼႆႉ တူၵ်းလူင်းတင်းၼၼ်ႉ တီႈမၼ်းၶႂ်ႈပဵၼ်ၵေႃႈ ဢီႇရၢၼ်းၼႆႉ ဢမ်ႇယွမ်း ဢမ်ႇယွမ်းထွႆ။ ပေႃးဢီႇရၢၼ်းယွမ်းၵေႃႈ ရတ်ႉသျႃးၶဝ်ၶႄႇၵေႃႈ ၶဝ်ဢမ်ႇၶႂ်ႈပၼ်ႁႂ်ႈမၼ်းယွမ်းၼၼ်ႉၶႃႈၼေႃႈ။ မၼ်းၶႂ်ႈမိူၼ်ၸိူင်ႉပၢင်တိုၵ်းယူႇၶရဵၼ်းၼႃႇ ယူႇၶရဵၼ်းၼႃႇ တီႈတႄႉမၼ်းၶႂ်ႈယွမ်းဢဝ်ၶႃႈၼေႃႈ ၶႂ်ႈယွမ်းဢဝ်။ ၵူၺ်းၵႃႈ ယူးရူပ်ႉၶဝ်ဢမ်ႇပၼ်ယွမ်းၶႃႈၼႃႇ။ မၼ်းၵေႃႈၵႃႈလႆႈတိုၵ်းလႄႈ ၵႃႈယူးရူပ်ႉၶဝ်ၸွႆႈၵွင်ႈၵၢင်ႇမၼ်းလႆႈၶႃႈၼေႃႈ။ မၼ်းၵေႃႈလႆႈမိူၼ်ယူႇၶရဵၼ်းၼၼ်ႉၼႃႇ။ ၵမ်းၼႆႉ ရတ်ႉသျႃးၼႆႉ မၼ်းတိုဝ်ႉၸႂ်လႄႈ မၼ်းၶႂ်ႈယူႇၶရဵၼ်းၼႆႉယွမ်းမၼ်းၼႆ ဢၼ်လႂ်တီႈမၼ်းလူဝ်ႇလႆႈၵေႃႈ ႁႂ်ႈမၼ်းလႆႈၵႂႃႇႁႄႉ ယူႇၶရဵၼ်းၼႆႉယွမ်းၼႆ မၼ်းၵေႃႈဢမ်ႇလႆႈၶဝ်ႈပၢင်တိုၵ်းၼႆ။ ရတ်ႉသျႃးၵေႃႈ မၼ်းၶဝ်ႈၶႆႈၼၼ်ႉၼေႃႈ။ ၵူၺ်းၵႃႈ ယူႇၶရဵၼ်းၼႆႉ သမ်ႉဢမ်ႇၸၢင်ႈယွမ်း ယူးရူပ်ႉသမ်ႉဢမ်ႇပၼ်မၼ်းယွမ်းၼႆ ရတ်ႉသျႃးၵေႃႈ ဢမ်ႇၸၢင်ႈႁႂ်ႈထွႆ။ ၸင်ႇဝႃႈ မိူဝ်ႈလဵဝ်ၼႆႉ မၼ်းၶႂ်ႈမိူၼ်ၸိူင်ႉမႃၶမ်ငႅင်ႈၼႆၶႃႈၼႆႉ ၼႃႈၵၼ်ႇတေႃးၶႃႈၼႃႈ။ မႃမၼ်းမီးဢၼ်ၼၼ်ႉၶဝ်ဝႃႈၼေႃႈ မႃၶၢဝ်မႃၸွမ်းၽွၵ်ႈၼၼ်ႉၼႃႈ။ မၼ်းမႃးၶမ်ၵၼ်မႃး တူဝ်ငေႃႉၶႂ်ႈၵႂႃႇ တူဝ်ငေႃႉၶႂ်ႈၵႂႃႇ ၵူၺ်းၵႃႈဝႃႈ ၼၼ်ႉၶမ်ၵၼ်ပႅတ်ႈယဝ်ႉၼႃႈ။ မၼ်းမိူၼ်ၸိူင်ႉၼၼ် ယူႇၶရဵၼ်းလႄႈရတ်ႉသျႃးၵေႃႈ မိူၼ်ၼၼ်ၼႃႈ ၼႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉၵေႃႈ ၶႂ်ႈထွႆၵေႃႈ ဢမ်ႇၸၢင်ႈထွႆ။ ဢိတ်ႇသရေးၶဝ်ၵေႃႈ ဢမ်ႇၶႂ်ႈပၼ်မၼ်းထွႆ။ ၵမ်းၼႆႉ တႃဝၼ်းဢွၵ်ႇၵၢင် ဢမ်ႇၶႂ်ႈပၼ်မၼ်းထွႆ။ ၵမ်းၼႆႉ ၵူၼ်းမိူင်းၶွင်မၼ်း သမ်ႉတဵၵ်းႁႂ်ႈမၼ်းထွႆ။ ပေႃးထွႆၵေႃႈ ဢမ်ႇလႆႈၼႃႈ၊ ပေႃးထွႆမိူဝ်းပုပ်ႉ ႁဵတ်းပၢင်တိုၵ်းၵမ်းၼၼ်ႉ ဢမ်ႇလႆႈသင်ဝႃႈ မဵဝ်းလႃႇ တူဝ်ႇၼႄႇထရမ်ႉ လိူၵ်ႈတင်ႈမႃး ပိူၼ်ႈၵေႃႈဢမ်ႇလိူၵ်ႈမၼ်းဢဝ် မၼ်းၵေႃႈတူၵ်းလူင်းၵႂႃႇ။ တူၵ်းလူင်းၵႂႃႇၵေႃႈ ဢမ်ႇၵႃး မၼ်းတေၺႃးတၢင်းၽိတ်းထႅင်ႈလၢႆမဵဝ်းဢႃႈ တူဝ်ႇၼႄႇထရမ်ႉ။ ၸင်ႇဝႃႈ ဢမ်ႇၸၢင်ႈထွႆၼေႃႈ။ ၸင်ႇဝႃႈ ၽၢႆႇလႂ်ၵေႃႈ ဢမ်ႇၸၢင်ႈထွႆၼႃႈ၊ မၼ်းမီးဢူၺ်းလီ ၽၢႆႇဢူၺ်းလီမၼ်းၼေႃႈ။ ၸင်ႇဝႃႈ ဢမေႇရိၵႃႇၼႆႉ မၼ်းတေၵႄႈၵဵမ်းမၼ်းလႄႈ ႁႂ်ႈပေႃးဝႃႈ ၵူၼ်းမိူင်းမၼ်းၵေႃႈ ဢမ်ႇႁၼ်ၽိတ်းၼိူဝ်မၼ်း လႆႈတီႈမၼ်းႁဵတ်းပၢင်တိုၵ်းၵမ်းၼႆႉ မၼ်းလႆႈၼမ်ႉမၼ်းၼႂ်းဢီႇရၢၼ်းၼႆႉ ၼၼ်ႉၵေႃႈ လႆႈႁဵတ်းၵေႃႉတင်းဢီႇရၢၼ်းၼၼ်ႉလႄႈ ဢီႇရၢၼ်းဢဝ်ၶိုၼ်းယူႇၶိုၼ်းမိူၼ်ၵဝ်ႇ။ ဢမေႇရိၵၢၼ်ႇလႄႈဢီႇရၢၼ်း ႁဵတ်းၵေႃႉၵၼ်မႃး တတ်းလွင်ႈၸမ်ၸႂ်ၵၼ်တင်းၶႄႇလႄႈရတ်ႉသျႃးဢိတ်းဢိတ်း ႁဝ်းဝႃႈၼႆၼေႃႈ။ မၼ်းတေၵႂႃႇလၢႆးၼၼ်ႉ တူဝ်ႇၼႄႇထရမ်ႉၼၼ်ႉ ၶႂ်ႈပဵၼ်ၸိူင်ႉၼၼ်။ ၵူၺ်းၵႃႈ ဢီႇရၢၼ်းသမ်ႉဝႃႈ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းတိုၼ်းဢမ်ႇယွမ်းသုမ်း ႁဝ်းတိုၼ်းဢမ်ႇယွမ်းထွႆ တွႆႇပၢင်တိုၵ်းယၢဝ်းတၢၼ်ႇၼႆႉၵေႃႈ ႁဝ်းတေသိုပ်ႇႁဵတ်းၵႂႃႇ။ ဢီႇရၢၼ်းၼမ်ႉၸႂ်လွၵ်းလၢႆးၼႆႉၶႃႈၼေႃႈ။ ဢဝ်လႆႈၼႆႉ တူဝ်ႇၼႄႇထရမ်ႉၼႆႉ ဢမ်ႇလႆႈတၢင်းၼိုင်ႈ ၶႂ်ႈမၢင်တၢင်းၼိုင်ႈ ဢမ်ႇလႆႈတၢင်းၼိုင်ႈ ဢၼ်ဢဝ်တၢင်းၼိုင်ႈၼႆႉ မၼ်းမိူၼ်ၸိူင်ႉဝႃႈ သူၼ်းၾႆးၼႆႉၶႃႈၼေႃႈ။ ၵူၺ်းၵႃႈ မၼ်းပႆႇပဵၼ်ၸွမ်းၼင်ႇတီႈမၼ်းႁဵတ်း ၸႂ်ႉၵူၼ်းမိူင်းဢီႇရၢၼ်း လုၵ်ႉၶိုၼ်ႈမႃး လိုပ်ႈလမ်းပႅတ်ႈ လူင်ပွင်ၸိုင်ႈဢီႇရၢၼ်းၵေႃႈ ၵူၼ်းမိူင်းၵေႃႈ ဢမ်ႇပႆႇၶိုၼ်ႈမႃးတႄႉတႄႉ။ ၵမ်းၼႆႉ တေၸႂ်ႉႁႅင်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းဢီႇရၢၼ်းၼႆႉ ၶိုၼ်ႈမႃးသိမ်းလူင်ပွင်ၸိုင်ႈၵေႃႈ ဢမ်ႇပႆႇမီးႁႅင်းၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ၸုမ်း IRGC ၼႆႉ မၼ်းတိုၵ်ႉမီးဢဵၼ်ႁႅင်းၵႅၼ်ႇၶႅင်ၼေႃႈ တပ်ႉသိုၵ်းဢီႇရၢၼ်းၼႆႉၶႃႈၼႃႇ။ တီႈၼႆႈၼႆႉ မၼ်းတိုၵ်ႉမီးဢဵၼ်ႁႅင်းၵႅၼ်ႇၶႅင် ၸင်ႇဝႃႈ မၼ်းသူၼ်းႁႂ်ႈၽၢႆႇၵၢၼ်မိူင်းလႄႈ ၽၢႆႇၵၢၼ်သိုၵ်း တႅၵ်ႇၵၼ် ၵူၺ်းၵႃႈ ပႆႇတႅၵ်ႇ ဢီႇရၢၼ်းၼႆႉၵေႃႈ မၼ်းတိုၵ်ႉၵႅၼ်ႇၶႅင်ဝႆႉယူႇ။ ယွၼ်ႉဝႃႈၸိူင်ႉၼၼ် တူဝ်ႇၼႄႇထရမ်ႉၼႆႉ တေထွႆၵေႃႈဢမ်ႇၸၢင်ႈ တေၶဝ်ႈၶိုၼ်ႈသိုပ်ႇတိုၵ်းၵႂႃႇၵေႃႈ ဢူၺ်းလီသမ်ႉ ပႆႇမႃးၸွႆႈ။ ပေႃးဢူၺ်းလီမႃးၸွႆႈပုပ်ႉ မိူဝ်ႈၼၼ်ႉလႄႈ တူဝ်ႇၼႄႇထရမ်ႉ တေထူၺ်ႈၸႂ်ငၢႆႈ ပွႆႇၶဝ်မၢင်ၵၼ် တူၺ်းငဝ်းလၢႆးမၼ်း မၼ်းတေၶႂ်ႈၼၼ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယူးရူပ်ႉၶဝ်ၵေႃႈ သမ်ႉဢဝ်ႁဵတ်းၼၼ် ပႂ်ႉတူၺ်းဝႃႈ ဢမေႇရိၵႃႇၼႆႉ တွင်ႈတေပေႉလႆႈဢီႇရၢၼ်း တွင်ႈတေသိမ်းလႆႈဢီႇရၢၼ်း။ တႃဝၼ်းတူၵ်းၶဝ် ယူးရူပ်ႉၶဝ်ၵေႃႈ သမ်ႉပႂ်ႉတူၺ်းဝႆႉ ငဝ်းလၢႆးတူဝ်ၼႆႉ။ ၸင်ႇဝႃႈ တၢင်ႇၽၢႆႇတၢင်ႇ မီးၽႅၼ်ပရိယႄႇ ႁင်းၽၢႆႇႁင်းမၼ်းၼၼ်ႉလႄႈ ပေႃးဝႃႈ တႃဝၼ်းတူၵ်းၶဝ် ၶဝ်ႈမႃးၼႂ်းပၢင်တိုၵ်းဢၼ်ၼၼ်ႉၼႆႉ ၶွင်ဢီႇရၢၼ်းၼႆႉ မၼ်းယိုဝ်းထိုင်တင်း တႃဝၼ်းတူၵ်း လၢႆလၢႆမိူင်းၶႃႈၼေႃႈ၊ ယိုဝ်းထိုင်ဢင်းၵိတ်ႉ ၸိူဝ်းပုၼ်ႉၶႃႈၼႃႇ။ မၢၵ်ႇၵွင်ႈၶွင်မၼ်း ၶီႇပၼႃးဝုတ်ႉၶွင်မၼ်းၼႆႉ ယိုဝ်းလႆႈထိုင်လၢႆလၢႆမိူင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၸိူဝ်းၼၼ်ႉၵေႃႈ ဢမ်ႇၶႂ်ႈပၢင်တိုၵ်းၶဝ်ႈထိုင်မိူင်းၶဝ် ၵေႃႈ ငႃႈငိူမ်ႉပႂ်ႉတူၺ်းဝႃႈ တူဝ်ႇၼႄႇထရမ်ႉ တေပေႉမိူဝ်ႈလႂ်။ ပေႃးတူဝ်ႇၼႄႇထရမ်ႉပေႉၵေႃႈ ယူးရူပ်ႉၵေႃႈဢမ်ႇသုမ်း။ ပေႃးတူဝ်ႇၼႄႇထရမ်ႉပေႉ ႁဝ်းၵေႃႈၶဝ်ႈၸွမ်းဢႃႈ၊ ႁဝ်းၵေႃႈတေလႆႈၼမ်ႉမႅၼ်ႈၼမ်ႉတွၼ်းၼႆႉ။ ပေႃးဝႃႈ ယူးရူပ်ႉၼႆႉၵေႃႈ ပဵၼ်မိူင်းတီႈႁၼ်သုၼ်ႇတူဝ်တီႈသုတ်းဢႃႈ။ မိူင်းယူးရူပ်ႉၼႆႉ ႁဝ်းမႃးတူၺ်းၵွၼ်ႇၼႃႇ။ ယူးရူပ်ႉၼႆႉ မၼ်းၸင်ႇဝႃႈ ပႂ်ႉတူၺ်း ပေႃးဢမေႇရိၵၢၼ်ႇလႅပ်ႈပေႉ တေၶဝ်ႈမႃး ပေႃးဢမေႇရိၵၢၼ်ႇလႅပ်ႈပေႉၵေႃႈ ႁဝ်းၵေႃႈဢမ်ႇမီးပၼ်ႁႃသင်တင်းဢီႇရၢၼ်း။ မၼ်းၶႂ်ႈၵႂႃႇလၢႆးၼၼ်ႉၶႃႈၼႆႉ။ ၸင်ႇဝႃႈ တီႈလဵဝ်ၼႆႉ တၢင်ႇၽၢႆႇတၢင်ႇပႂ်ႉတူၺ်းၵၼ် တၢင်ႇၽၢႆႇတၢင်ႇလွၵ်ႇၸႂ်ႉၵၼ်။ ဢၼ်ဝႃႈၵဝ်ပဵၼ်ဢူၺ်းလီၵၼ်ဢေႃႈ သီႇယူႇတေႃႇၵၼ်ဢေႃႈ မီးၶႃႈၼေႃႈ။ ႁဝ်းမႃးတူၺ်းၼႃႈတူႉၶဝ်ၼႆႉ တူၵ်းလူင်းၵၼ် ပေႃးဝႃႈၽႂ်ၺႃးပၢင်တိုၵ်းမႃးၽွမ်ႉၸွႆႈၵၼ်ၼႆႉ ၵူၺ်းၵႃႈမၼ်း တူဝ်ႇၼႄႇထရမ်ႉၼႆႉ မၼ်းၽိတ်းတီႈဝႃႈ မၼ်းၸႂ်ႈဢီႇရၢၼ်းၼႆႉ ၵႂႃႇယိုဝ်းမၼ်း မၼ်းမႃးယိုဝ်းသႂ်ႇမိူင်းဢီႇရၢၼ်းၼၼ်ႉတင်းလႄႈ မၼ်းၶဝ်ႈၶေႃႈပၵ်းပိူင်ၼႃႇတူဝ်ႉၶဝ်ၼၼ်ႉၶႃႈၼေႃႈ။ ၼႂ်းၵႂၢမ်းမၢႆၶွင်ပၵ်းပိူင်ၼႃႇတူဝ်ႉၶဝ် တီႈၶဝ်ႁူမ်ႈၵၼ်ၶဵၼ်တႅမ်ႈႁဵတ်းသၢင်ႈမႃးလႆႈ ၶဝ်ဝႆႉၶေႃႈမၢႆ 5 ၼႆႉ ၶဝ်မီးဝႆႉ ပေႃးဝႃႈၼႂ်းၼႃႇတူဝ်ႉ 32 မိူင်းၼႆႉ မိူင်းလႂ်မႃးယိုဝ်းသႂ်ႇမိူင်းႁဝ်း မိူၼ်တင်းယိုဝ်းသႂ်ႇႁဝ်းၵူႈမိူင်းယဝ်ႉ။ ၶဝ်မီးၼႆၶႃႈလူး ၶဝ်တွၼ်ႈတႃႇပွင်ၵၼ်တူဝ် တွၼ်ႈတႃႇၵႅတ်ႇၶႄတူဝ်ဝႆႉ ဢမ်ႇၸႂ်ႈတွၼ်ႈတႃႇႁႅင်းသိုၵ်းၵႂႃႇမၢင်ႇဝၼ်းတၢင်း ႁဵတ်းၸိူင်ႉဢမေႇရိၵၢၼ်ႇၼၼ်ႉၶႃႈၼႃႇ။ ၵႂၢမ်းမၢႆၶဝ် ၵေႃႈဢမေႇရိၵၢၼ်ႇၼၼ်ႉ မႃးမၢင်ႇပႅတ်ႈဢၼ် မႃးမၢင်ႇဢီႇရၢၼ်းပႅတ်ႈဢၼ်တၢင်းလႄႈ ယူးရူပ်ႉၵေႃႈ ဢမ်ႇပႆႇၸၢင်ႈၸွႆႈတီႈၼႆႈၼၼ်ႉၶႃႈၼေႃႈ။ ပေႃးယူးရူပ်ႉၶဝ်ႈမႃးၸွႆႈ ၵမ်းၼႆႉ ပေႃးမၼ်းယဝ်ႉၵမ်းလဵဝ် ၶႄႇၶဝ် ရတ်ႉသျႃးၶဝ် ၶဝ်ႈမႃးၸွႆႈထႅင်ႈၼႆ ၶဝ်ႈမႃးၸွႆႈဢီႇရၢၼ်းၼႆ ၵဝ်းလီၼိူဝ်ၶဝ် ၶဝ်ႈမႃးၸွႆႈၼႆ မၼ်းတေယဵၼ်းပၢင်တိုၵ်းလုမ်ႈၾႃႉၵမ်းသၢမ်။ ယူးရူပ်ႉၶဝ်ၵေႃႈ ဢမ်ႇၶႂ်ႈပဵၼ် တူဝ်ႇၼႄႇထရမ်ႉၼႆႉ ပဝ်ႉမၢႆၶွင်တူဝ်ႇၼႄႇထရမ်ႉၼႆႉ မၼ်းတေဝူၼ်ႉဝႃႈ တေႃႇႁႂ်ႈယူးရူပ်ႉၶဝ် ၶဝ်ႈမႃးၸွႆႈၵေႃႈ ပၢင်တိုၵ်းလုမ်ႈၾႃႉၵမ်းသၢမ်ၼႆႉ တေပႆႇပဵၼ် သင်ပဵၼ်ၵေႃႈ ၽွမ်ႉတႃႇတေပဵၼ်ၼေႃႈ။ ဢမေႇရိၵၢၼ်ႇမၼ်းၶႂ်ႈၵၼ်ၼႅဝ်းၼၼ်ႉၶႃႈ။ ၸင်ႇဝႃႈမၼ်းပႂ်ႉယူးရူပ်ႉၶဝ် ၶဝ်ႈမႃးၸွႆႈမၼ်းတီႈၼႆႈၵေႃႈ ယူးရူပ်ႉၶဝ် ႁူဝ်ႁူတ်းတူတ်းလၼ်ႇၼႆႉၵေႃႈ ဢမ်ႇႁတ်းၸွႆႈၼၼ်ႉၶႃႈၼေႃႈ။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ ႁႅင်းၶဝ်ၵေႃႈ ဢမ်ႇပႆႇပဵင်းပေႃး တႃႇတေၶဝ်ႁႅင်းသိုၵ်းၶဝ်ႈမႃးၸွႆႈၵမ်းသိုဝ်ႈၵေႃႈ ပႆႇႁတ်း ပေႃးဝႃႈၶဝ်ၶဝ်ႈမႃးၸွႆႈ ဢဝ်ႁႅင်းသိုၵ်းၶဝ်ႈမႃးၸွႆႈၵမ်းသိုဝ်ႈၼႆ ဢမေႇရိၵၢၼ်ႇၼႆႉ ၵိုတ်းပႅတ်ႈႁႂ်ႈ ၵႂႃႇဢုပ်ႇၵၼ်တင်းဢီႇရၢၼ်း။ ၵမ်းၼႆႉ ဢီႇရၢၼ်းၼႆႉ ထုၵ်ႇတၢင်းတႃဝၼ်းဢွၵ်ႇၵၢင်တဵမ်တဵမ်မႃးၵမ်းၼႆႉ သင်ဝႃႈတႃဝၼ်းဢွၵ်ႇၵၢင်ၵေႃႈ သမ်ႉၵူဝ်တူဝ်ၼႆႉတင်းၼၼ်ႉၼေႃႈ။ မိူၼ်ၸိူင်ႉၼင်ႇ ငွႆးမႅဝ်းငွႆးၼူ မိူဝ်ႈလဵဝ်ၼႆႉၼႃႇ တေၵျွၵ်းသႂ်ႇၵေႃႈ ၵူဝ်ၼူလႅၼ်ႈ ပေႃးတေဢမ်ႇၵျွၵ်းသႂ်ႇၵေႃႈ ၼူတေပၢႆႈလၢႆလၢႆ တေဢမ်ႇလႆႈၵိၼ်ၼၼ်ႉၼႃႇ။ တၢင်ႇၽၢႆႇတၢင်ႇပႂ်ႉငွႆးၵၼ်ၼႃႇ မိူၼ်မႅဝ်းငွႆးၼူ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်းၶဝ် တင်းတႃဝၼ်းဢွၵ်ႇၵၢင် ယူးရူပ်ႉ တင်းဢမေႇရိၵႃႇၼႃႇဝႃႈၼေႃႈ။ ၵူၺ်းၵႃႈ ဢၼ်ၼၼ်ႉ သူၼ်ႇၽီသူၼ်ႇၽႂ် ဢမ်ႇဝႃႈၽီဝႃႈၵူၼ်းၼႆႉ မၢင်လဵပ်ႈတီႈ မီးဢိတ်ႇသရေးဝႆႉ ၼၼ်ႉၼႆႉ ဢမ်ႇသူၼ်ၸႂ်ၽႂ်ၶႃႈၼႃႇ။ ၽႂ်ၶႂ်ႈဝႃႈသင်ဝႃႈ ၽႂ်ၶႂ်ႈဝႃႈႁၢမ်ႈသင်ႁၢမ်ႈ ပုၼ်ႈၽွၼ်းၼႃႈတီႈႁဝ်းလူဝ်ႇႁဵတ်းၼႆ ႁဵတ်းလႆႈ ဢိတ်ႇသရေးလႆႈၵႂႃႇလၢႆးၼႆႉၶႃႈၼေႃႈ မိူဝ်ႈလဵဝ်ၼႆႉၼႃႇ။ ၼိုင်ႈ ဢမေႇရိၵၢၼ်ႇ ၶဝ်ႈပၢင်တိုၵ်းတေႃႇဢီႇရၢၼ်း ယၢဝ်းတၢၼ်ႇႁိုဝ်ၵေႃႈ ပဵၼ်ၽွၼ်းလီတွၼ်ႈတႃႇ ဢိတ်ႇသရေးမွၵ်ႈၼၼ်ႉၼႃႇ ယွၼ်ႉမၼ်းၼႃႇ။ ဢိတ်ႇသရေးၼႆႉ မၼ်းတေလႆႈထုပ်ႉဢီႇရၢၼ်း ထႅင်ႈတၢင်းၼိုင်ႈ ထုပ်ႉတူဝ်တႅၼ်းဢီႇရၢၼ်း မႃးႁႃမႃး ႁိတ်ႉပူဝ်ႇလေႃႉ မၢင်ၼႆႉ မၼ်းၵေႃႈၺႃးၵိၼ်ၶဝ် ၸိုင်ၸိုင်ဝႃႈ မၼ်းၺႃးၵိၼ်ၶဝ်ၼႃႇ။ ၵူၺ်းၵႃႈ မၼ်းၺႃးၵိၼ်ပုၼ်ႈၼႆႉ ပိူၼ်ႈၺႃး 10 ပုၼ်ႈၼႃႇ မၼ်းၵၢၼ်မွၵ်ႈၼၼ်ႉ။ ဢဝ်လႆႈဝႃႈ ဢိတ်ႇသရေးၼႆႉ သူၼ်ၸႂ်တင်း ၽႂ်မႃးၸွႆႈ မႃးၸွႆႈၵေႃႈ ပေႃးဢမေႇရိၵၢၼ်ႇ ၶဝ်ႈပၢင်တိုၵ်းၵေႃႈ ပေႃးၼႃႇ မၼ်းလႆႈႁဵတ်းၼႆၵေႃႈ မၼ်းမီးၽႂ်ၸွႆႈၶဝ်လူး။ တင်းတႃဝၼ်းဢွၵ်ႇၵၢင်ၼႆႉၵေႃႈ တႄႉတႄႉၼႃႇ ဢိတ်ႇသရေးၼႆႉ ၶဝ်ၵေႃႈ ၶဝ်ၶႂ်ႈမၢင်မၼ်းၵၼ်ၼေႃႈ ၵေႃႈၶဝ်ႁတ်းမၢင်ၼႆၶႃႈၼေႃႈ။ မိူၼ်တင်းၼႆႉ တင်း မၼ်းတေမီးယူႇႁူၵ်းမိူင်းမၢင်မၼ်း ၵူၺ်းၵႃႈ မၼ်းမၢင်ၼႆႉ 6 ဝၼ်းၼႆႉၵေႃႈယဝ်ႉၵႂႃႇ။ ၼပ်ႉတီႈၼၼ်ႈမႃး တၢင်းဝၼ်းဢွၵ်ႇၵၢင်ၼႆႉၵေႃႈ ဢၼ်ႁတ်းၶႅင်တေႃႇဢိတ်ႇသရေးၼႆႉ မၼ်းမီးယူႇဢီႇရၢၼ်း ဢီႇရၢၼ်းၼႆႉပဵၼ်ပီႈယႂ်ႇပိူၼ်ႈ။ လိူဝ်ၼၼ်ႉၵေႃႈ ဢီႇရၢၼ်းၼေႃႈ ၵႂႃႇဝၢင်းတိၼ်ဝၢင်းမိုဝ်းၼႆႉ ယႃႇပေၺႃးဢိတ်ႇသရေးမၢင်ၵမ်းသိုဝ်ႈ ႁႂ်ႈၺႃးတူဝ်တႅၼ်းဢီႇရၢၼ်းၵူၺ်းၼႆ။ မိူၼ်တင်းၼႆႉ ဢီႇရၢၼ်းၵေႃႈ မၼ်းႁတ်းမၢင်ဢိတ်ႇသရေးၵမ်းသိုဝ်ႈဢႃႈ။ ၵေႃႈဢိတ်ႇသရေးၼၼ်ႉ သင်ဝႃႈ ၵဝ်မၢင်လုၵ်ႈၼွင်ႉမႂ်းၵေႃႈၼႆ ပေႃးမၢင်သလႃႇၼႆ မၼ်းပႆႇယဝ်ႉၼႃႇ။ တႄႇဝႃႈ ဢိတ်ႇသရေး ႁႂ်ႈပၼ်ႁႃမၢတ်ႈ ႁႂ်ႈႁိတ်ႉပူဝ်ႇလေႃႉ ႁႂ်ႈႁူႇတီႇ ႁႂ်ႈဝႃႈဢီႇရၢၼ်းၼႆႉၵေႃႈ ၽွမ်ႉၵိုတ်းပၢင်တိုၵ်းသေၼႃႇ။ ဢၼ်ႁၢႆႉတႄႉတႄႉ ဢၼ်ႁတ်းႁၢၼ်တႄႉတႄႉ ဢမ်ႇပႂ်ႉၽႂ် မၢင်လဵမ်ႈတီႈ ဢမ်ႇဝႃႈၽီသၢင်သတ်းၵူၼ်း ၶႂၢင်ၼႃႈ မၢင်လဵမ်ႈတီႈၼႆႉ မီးဢိတ်ႇသရေးဝႆႉၶႃႈ။ ဢၼ်ႁတ်းႁဵတ်းၸိူင်ႉၼၼ်ၶႃႈၼေႃႈ။ တၢင်ႇမိူင်းဢမ်ႇႁတ်းၶႃႈ။ ပႂ်ႉတူၺ်းငဝ်းလၢႆးမၼ်း ပႂ်ႉတူၺ်းငဝ်းလၢႆး ဢိတ်ႇသရေးၼႆႉ ဢမ်ႇသူၼ် ပေႃးထုပ်ႉထုပ်ႉတိုၼ်းတီႈ ပေႃးဢမေႇရိၵၢၼ်ႇၵိုတ်းမိူဝ်ႈလႂ်ၵေႃႈ တေၵိုတ်းမိူဝ်ႈၼၼ်ႉၼႃႇ။ ဢမေႇရိၵၢၼ်ႇၵိုတ်းၵေႃႈ ဢမ်ႇၵိုတ်းၼႃႇ။ ဢိတ်ႇသရေးၼႆႉ ပဵၼ်ဢူၺ်းၵေႃႉဢၼ်ၸမ်ၸႂ်ဢမေႇရိၵၢၼ်ႇတီႈသုတ်းၼႃႇ။ ၸင်ႇဝႃႈ ဢမေႇရိၵၢၼ်ႇၵေႃႈ တင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈပေႃးဝႆႉၸႂ်တႄႉတႄႉလႄႈ ဢမ်ႇႁူမ်ႈမေႃႈၶဝ်ဝႃႈၼေႃႈ ဢမ်ႇလိင်ႉလိင်ႉလွင်ႉလွင်ႉၼႆႉ မၼ်းမီးဢိတ်ႇသရေးဝႆႉၼႆ။ ၸင်ႇဝႃႈ ဢမေႇရိၵၢၼ်ႇၼႆႉ ယွမ်းထုမ်ႈယွမ်းၸွႆႈပၼ်ဢိတ်ႇသရေးတဵမ်တီႈ ဢမေႇရိၵၢၼ်ႇၼႆႉၶႃႈၼႃႇ။ ၸင်ႇဝႃႈ ဢူၺ်းလီၸမ်ၸႂ်ဢမေႇရိၵၢၼ်ႇတႄႉတႄႉ ၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းမီးဢိတ်ႇသရေးၵူၺ်း။ ဢမ်ႇၸႂ်ႈဢင်းၵိတ်ႉဝႃႈ ၾရင်ႇသဵတ်ႈဝႃႈ ယိူဝ်းရမၼ်းၼႃႇ ဢမေႇရိၵၢၼ်ႇလႃႇလဵၼ်ႈၼႆႉ မိူဝ်ႈလဵဝ် တူဝ်ႇၼႄႇထရမ်ႉၼႆႉ လႃႇလဵၼ်ႈၼႆႉၶႃႈၼႃႇ။ သူၸဝ်ႈၼႆႉ မၼ်းပဵၼ်သိူဝ်ယူႇၼႂ်းမၢင်ၸေႈၵူၺ်းလူး။ မၼ်းမီးၵွင်ႈမီးႁႅၼ်သင် မၼ်းဝႃႈၶႃႈၼေႃႈ တူဝ်ႇၼႄႇထရမ်ႉၼႆႉၼႃႇ။ ၼႃႇတူဝ်ႇၼႆႉၵေႃႈ ပေႃးဢမ်ႇမီးၵေႃႈ သူၵေႃႈဢမ်ႇပွင်ႇသင် ၼႃႇတူဝ်ႇသူၵေႃႈၼႃႇ။ ပေႃးဝႃႈ တူဝ်ႇၼႄႇထရမ်ႉလႄႈဝႃႈ တေဢွၵ်ႇၼႃႇတူဝ်ႇ ပေႃးသူဢမ်ႇၸွႆႈၵေႃႈၼႃႇ။ တႄႇဝႃႈ မၼ်းမဵဝ်းၵေႃႉၼႆႉ ႁဵတ်းၵၢၼ်ႁိုဝ်ၼေႃႈ တေႃႇသူႈတဵမ်တီႈသုတ်းဢႃႉ။ ဢၢႆႈထႅင်ႈၵေႃႉ ပႂ်ႉတူၺ်းငဝ်းလၢႆးၼႃႇ မၼ်းဢဝ်လွင်ႈၸိူဝ်းၼႆႉလႄႈ ႁဵတ်းႁႂ်ႈဢမေႇရိၵၢၼ်ႇလႄႈ ယူးရူပ်ႉၶဝ်ၼႆႉၵေႃႈ ထၢမ်ဝႃႈ ၶဝ်ၶၢတ်ႇႁႃႉၼႃႇ ၶဝ်ဢမ်ႇၶၢတ်ႇၶႃႈ ၶဝ်ၸိူဝ်းၼႆႉၶႃႈၼႃႇ။ ပေႃးဝႃႈ ၶဝ်ၺႃးၽေးမႃးထႅင်ႈၼႆ ၶဝ်လႆႈၶိုၼ်းမႃးၵွတ်ႇၵၼ်ၶိုၼ်းၼေႃႈ ၼႃႇ။ ပေႃးဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ၽႂ်ၵေႃႈဝူၼ်ႉဝႃႈ မၼ်းတေဢဝ်လႆႈယူႇၼႃႇ တေဢဝ်လႆႈယူႇ ပႂ်ႉတူၺ်းငဝ်းလၢႆးမၼ်းၼႃႇၶႃႈၼေႃႈ။ ၸင်ႇဝႃႈ တႄႉတႄႉၼႆႉ ၶဝ်ၸိူဝ်းၼႆႉ လႆႈယူးရူပ်ႉဝႃႈ လႆႈဝႃႈသိုဝ်ႈသိုဝ်ႈၵေႃႈ ပဵၼ်ၵူၼ်းႁၼ်သုၼ်ႇတူဝ်ၼႃႇၶႃႈၼေႃႈ ဢမ်ႇၶႂ်ႈယုင်ႈ သမ်ႉၶႂ်ႈႁႂ်ႈၽူႈၶဵၼ်ႁၢႆယူႇ ၵူၺ်းၵႃႈ ဢမ်ႇႁတ်းၶဝ်ႈမႃးယုင်ႈ။ ဢၼ်ႁတ်းႁၢၼ်တီႈသုတ်းလႄႈ ႁၢႆႉတီႈသုတ်း ယဝ်ႉၵေႃႈ ၽွမ်ႉမၢင်တဵမ်တီႈ ဢမ်ႇဝႆႉၽႂ်တီႈမၼ်းၶႂၢင်ၼႃႈ ဢၼ်ၼၼ်ႉလႄႈ တေမီးဢိတ်ႇသရေးဝႆႉၶႃႈ။ ႁဝ်းမႃးတူၺ်းၼႂ်းလုမ်ႈၾႃႉပွၵ်ႈၵမ်းၼႆႉၶႃႈၼႃႈ ပၢင်တိုၵ်းပွၵ်ႈၵမ်းၼႆႉၵေႃႈ ႁဝ်းဝႃႈလႆႈၶႃႈၼေႃႈ။ ႁဝ်းတေလႆႈႁၼ်ဢိတ်ႇသရေးၵူၺ်း ဢၼ်ႁၢႆႉတီႈသုတ်း ယဝ်ႉၵေႃႈ ႁတ်းႁၢၼ်တီႈသုတ်း ဝႃႈပိူၼ်ႈတေၼႄတၢင်းၽိတ်းမၼ်း တၢၼ်ႇၼိုင်ႈၵေႃႈ ၼႂ်းၵမ်ႇၽႃႇၼႆႉ လၢႆလၢႆမိူင်းၼႆႉ ၼႄတၢင်းၽိတ်းဢိတ်ႇသရေးၶႃႈၼေႃႈ။ ၸၢတ်ႈၸိုင်ႈလုမ်ႈၾႃႉၵေႃႈ ၼႄတၢင်းၽိတ်းဢိတ်ႇသရေး ၵူၺ်းၵႃႈ ဢမ်ႇသူၼ်ၸႂ်သင် ဢၼ်ၵဝ်လူဝ်ႇႁဵတ်း ၵဝ်လႆႈႁဵတ်းတီႈၵႄႈ ဢၼ်ၼၼ်ႉၵေႃႈ လီမဵဝ်းဢႃႈၼေႃႈ မီးလိၵ်ႈလွၵ်းလွၵ်း မၢင်တဵမ်တီႈၼေႃႈ။ ပေႃးၽႂ်မႃးၸွႆႈၵေႃႈ ၶႅၼ်းလီ ပေႃးဢမ်ႇမႃးၸွႆႈၵေႃႈ လွင်ႈၶွင်သူ မိူဝ်ႈလဵဝ်ၼႆႉ မၼ်းၵေႃႈ မၢင်ႁင်းၵူၺ်းမႃးၶႃႈၼႃႈ ဢိတ်ႇသရေးၼႆႉၶႃႈၼႃႈ။ ၵူၺ်းၵႃႈ မၼ်းမီးဢမေႇရိၵၢၼ်ႇၼႆႉမႃး ပေႃးဢမေႇရိၵၢၼ်ႇၼႆႉမႃးတႄႉ ဢိတ်ႇသရေးၵေႃႈ တေၸဵပ်းၵိၼ်ၼမ် ၶွင်မၼ်း ပိုတ်ႇပၢင်တိုၵ်းသီႇၼႃႈၶႃႈလူးၼေႃႈ။ ၼႂ်းသီႇၼႃႈၼႆႉ ယင်းမႁႃဢမ်းၼၢတ်ႈ မိူၼ်ၸိူင်ႉဢီႇရၢၼ်း တင်းတႃဝၼ်းဢွၵ်ႇၵၢင်ၼႆႉ လႆႈဝႃႈပဵၼ်မႁႃဢမ်းၼၢတ်ႈမၢႆၼိုင်ႈၶႃႈလူး ဢီႇရၢၼ်းၼႆႉၶႃႈၼႃႈ။ မၢႆၼိုင်ႈ ဝႃႈႁႅင်းသိုၵ်းဝႃႈ ၵေႃႈပေႃးထႅၵ်ႉၼူဝ်ႇလူဝ်ႇၵျီႇဝႃႈတႄႉ ပေႃးမိူင်းတေႃႇမိူင်းတႄႉ မၼ်းပဵၼ်ဢိတ်ႇသရေးသေမိူင်းၼေႃႈ။ ၵေႃႈဝႃႈ ဢီႇရၢၼ်းၼႆႉ မၼ်းႁႅင်းယႂ်ႇၼေႃႈ။ ၵမ်းၼႆႉ သၢမ်မႃး ထုပ်ႉႁႃႇမၢတ်ႉ ၸမ်တေလႅဝ်၊ သီႇမႃး ႁူႇတီႇၵေႃႈ ဢူၼ်ႈဢွၼ်ႇ။ ဢၼ်ၼၼ်ႉ ဢိတ်ႇသရေးၼႆႉ တေလႆႈၽွၼ်းလီတႄႉတႄႉ ပၢင်တိုၵ်းပွၵ်ႈၵမ်းၼႆႉ။ မၼ်းဝႃႈ ဢၼ်လႆႈၽွၼ်းလီၼႆႉ မၼ်းတေမီးယူႇသၢမ်မိူင်း ပွၵ်ႈၵမ်းၼႆႉၶႃႈၼေႃႈ။ သၢမ်မိူင်းၼႆႉ မၢႆထိုင် ၼိုင်ႈ ဢိတ်ႇသရေးၼႆႉ ၼႄႈၼွၼ်းၼေႃႈ မၼ်းတေလႆႈၽွၼ်းလီ တီႈမၼ်းလႆႈၶဝ်ႈပၢင်တိုၵ်း လႆႈၼႃႈလိၼ် လႆႈႁဵတ်းႁႂ်ႈၽူႈၶဵၼ်ဢူၼ်ႈဢွၼ်ႇ။ ၵမ်းၼႆႉ ရတ်ႉသျႃး လႆႈၶၢႆၼမ်ႉမၼ်း ယဝ်ႉၵေႃႈ ဢမေႇရိၵၢၼ်ႇ တႃႇတေၸွႆႈထႅမ်ယူႇၶရဵၼ်းၼၼ်ႉၵေႃႈ ႁႅင်းငိုၼ်းႁႅင်းၵွင်ႈ လူတ်းလူင်းတီႈၼႆႈ ရတ်ႉသျႃးလႆႈၽွၼ်းလီ လႆႈၶၢႆၼမ်ႉမၼ်း လႆႈၶၢႆၵႅတ်ႉ။ ၵမ်းၼႆႉ ၶႄႇ လႆႈၶၢႆၶိူင်ႈၵွင်ႈၵၢင်ႇ မႃးမိူဝ်ႈၸိုၼ်းယၢမ်း လႆႈသိုဝ်ႉၼမ်ႉမၼ်း ၵႃႈၶၼ်ပေႃး။ ဢၼ်ၼႆႉ ဢၼ်လႆႈၼႂ်းပၢင်တိုၵ်းပွၵ်ႈၵမ်းၼႆႉ မီးယူႇသၢမ်မိူင်း။ တၢင်းတႃဝၼ်းဢွၵ်ႇၵၢင်ၼႆႉ မီးသုမ်းၵႂႃႇသုမ်းဢႃႈၼႃႈ။ ယွၼ်ႉဝႃႈၼႆႉ ယွၼ်ႉပိူဝ်ႈဢီႇရၢၼ်းၼႆႉ ထုပ်ႉသႂ်ႇၼႂ်းမိူင်းၶဝ်ၼႆႉၵေႃႈ ၵွႆၼမ်မိူၼ်ၵၼ်။ ၵမ်းၼႆႉ တူဝ်ၶဝ်ၵေႃႈ ၸၢင်ႈလႆႈၶဝ်ႈပၢင်တိုၵ်းထႅင်ႈ တၢင်းၼႃႈၶႃႈၼေႃႈ။ ၸင်ႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ဢမေႇရိၵၢၼ်ႇၼႆႉ တိုဝ်ႉတၢင်းတႃႇတေပေႉ ထၢမ်ဢဝ်ၸွင်ႇမီးၼႆႉ ၵေႃႈမီးသုင်ယူႇၶႃႈၼႃႈ။ ဝႃႈၵူၺ်းၵႃႈဝႃႈ တေလႆႈပႂ်ႉတူၺ်းယူးရူပ်ႉၶဝ် တႃဝၼ်းဢွၵ်ႇၵၢင်ၶဝ်ၼႆႉ ၸွင်ႇတေဢဝ်ႁႅင်းသိုၵ်းၶဝ်ႈမႃးတိုၵ်း။ ပေႃးႁႅင်းသိုၵ်းၶဝ်ႈမႃးတိုၵ်းၼႆ ပွင်ႇဝႃႈ ဢမေႇရိၵၢၼ်ႇပဵၼ်ၽၢႆႇပေႉပၢင်တိုၵ်း ပွၵ်ႈၵမ်းၼႆႉၼႃႈ။ ယွၼ်ႉပိူဝ်ႈ ဢီႇရၢၼ်းၼႆႉ မၼ်းယႃႉပၢင်တိုၵ်းတၢင်းၼႆႉ ပေႃးတၢင်းၼိုင်ႈၺႃးဢိတ်ႇသရေး တၢင်းၼိုင်ႈၺႃးယူးရူပ်ႉ တၢင်းၼိုင်ႈၺႃးတႃဝၼ်းဢွၵ်ႇၵၢင်ၼႆႉ ဢီႇရၢၼ်းၼႆႉ မၼ်းၵေႃႈဢမ်ႇၸုၵ်းတူဝ်လႆႈ ၵႃႈတေလႆႈၶိုၼ်းဢုပ်ႇၽၢႆႇဢမေႇရိၵၢၼ်ႇသေလႄႈ သိုပ်ႇၶဝ်ႈပၢင်တိုၵ်း။ ပေႃးမၼ်းႁဵတ်းၼၼ်ၵေႃႈ ပွင်ႇဝႃႈ ဢမေႇရိၵၢၼ်ႇမၢင် ယူးရူပ်ႉမၢင် တႃဝၼ်းဢွၵ်ႇၵၢင်မၢင် ဢိတ်ႇသရေးမၢင်ၼႆ ဢီႇရၢၼ်းၼႆႉၵေႃႈ မီးသင်ၼႃႇ။ တႃႇဝႃႈ ဢီႇရၢၼ်းတေလႆႈတႄႉ မီးၶႃႈ ပၢင်တိုၵ်းပွၵ်ႈၵမ်းၼႆႉ မီးတႄႉသုမ်းၵႂႃႇသုမ်းၼႆၶႃႈၼႃႇ။ ၵေႃႈ ႁဝ်းတေလႆႈတူၺ်းငဝ်းလၢႆးဝႃႈ ဢမေႇရိၵၢၼ်ႇၼၼ်ႉ တေၶျေႃးႁႂ်ႈဢီႇရၢၼ်းယွမ်းလႆႈၸိူင်ႉႁိုဝ် မၼ်းၵေႃႈတေဢဝ်ႁႅင်းသိုၵ်းသေ မိပ်ႇဢီႇရၢၼ်းယွမ်းလႆႈၸိူင်ႉႁိုဝ်ၼႆ ႁဝ်းတေလႆႈပႂ်ႉတူၺ်း ၵၢၵ်ႇသေႃးမၼ်းတႄႉၵေႃႈ ယူႇတီႈဢမေႇရိၵၢၼ်ႇၼႃႇ ဝႃႈပၢင်တိုၵ်းတႃဝၼ်းဢွၵ်ႇၵၢင်ၼၼ်ႉ တေယဵၼ်လူင်းၵႂႃႇႁႃႉ တေသိုပ်ႇၸၼ်ဢဝ်ၶဝ်ႈမႃးပဵၼ်ပၢင်တိုၵ်းဝူင်းၵႂၢင်ႈၵႂႃႇႁႃႉၼႆတႄႉၵေႃႈ ယူႇတီႈဢမေႇရိၵၢၼ်ႇ တေၶိုင်လႆႈလၢႆလၢႆၼႆ ႁဝ်းတေပႂ်ႉသိုပ်ႇတူၺ်းၵႂႃႇတၢင်းၼႃႈ။ မိူဝ်ႈလဵဝ်ၼႆႉ တူဝ်ၼူႉထရမ်ႉဝၢင်းဝႆႉဝႃႈ မိူဝ်ႈတၢင်းတႄႉၵေႃႈ တေႃႇထိုင်ဝၼ်းထီႉ 6 ၼေႃႈ ဝၼ်းထီႉ 6 ၼႆႉ ႁဝ်းတေလႆႈ မိူဝ်ႈလဵဝ်ၼႆႉ ၶိုၼ်းလၢႆႈၵႂၢမ်းမၼ်းထႅင်ႈဝႃႈ ထႅင်ႈ 2 ဢႃးတိတ်ႉၼႆႉ တေပဵၼ်ပၢင်တိုၵ်းဢၼ်ၵႅမ်ႈတီႈသုတ်း ယဝ်ႉၵေႃႈ ဢၼ်ႁၢဝ်ႈႁႅင်းတီႈသုတ်း ၼႆၶႃႈၼေႃႈ။ မၼ်းပၼ်ၶၢဝ်းယၢမ်းယူႇသွင်ဢၼ်ၼၼ်ႉၶႃႈၼေႃႈ။ ပေႃးထိုင်ဝၼ်းထီႉ 6 လႄႈ ဢီႇရၢၼ်းယွမ်း ၸွမ်းၼင်ႇ တူဝ်ႇၼႄႇထရမ်ႉလၢတ်ႈ ၸင်ႇဝႃႈ ဢီႇရၢၼ်းလႄႈ တင်းဢမေႇရိၵၢၼ်ႇၼၼ်ႉၵေႃႈ တေၶိုၼ်းမႃးႁဵတ်းၵေႃႉၶိုၼ်း။ ပေႃးဝႃႈ ဢီႇရၢၼ်းၼႆႉ ဢမ်ႇယွမ်း တေဢဝ်ၶၢဝ်းယၢမ်း 2 ဢႃးတိတ်ႉၼႆႉ တိုၵ်း တီႈဢမ်ႇယၢမ်ႈပဵၼ်မႃးသေပွၵ်ႈလႄႈ ဢၼ်ပၢင်တိုၵ်းဢၼ်တေႁၢဝ်ႈႁႅင်းတီႈသုတ်း ဢၼ်ၼႆႉ ဢမေႇရိၵၢၼ်ႇၼႆႉ ပၼ်ဝႆႉသွင်ၶေႃႈ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေလႆႈသိုပ်ႇတူၺ်းထႅင်ႈ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးၼႆ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ဝႃႈမၼ်းမီးလွင်ႈၶိုပ်ႈၼႃႈ ၵဵဝ်ႇၵပ်းလွင်ႈပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ၼႆႉ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇ တင်းဢီႇရၢၼ်းၼႆႉ မီးလွင်ႈၶိုပ်ႈၼႃႈၸိူင်ႉႁိုဝ် တင်းဢီႇရၢၼ်းလႄႈ တင်းတႃဝၼ်းဢွၵ်ႇၵၢင်ၶဝ်ၼႆႉ ဢၼ်ၼၼ်ႉၵေႃႈ တင်းဢီႇရၢၼ်းလႄႈ ယူးရူပ်ႉၶဝ် လၢမ်းၵႂႃႇၼႆႉ ဢၼ်ၼႆႉၵေႃႈ မီးလွင်ႈၶိုပ်ႈၼႃႈမႃးၸိူင်ႉၼႆ ႁဝ်းၶႃႈၸင်ႇၶိုၼ်းမႃး ႁူပ်ႉထူပ်းၺႃးထႅင်ႈၶႃႈၼေႃႈ။ ဝၼ်းလႂ် တီႈမၼ်းမီးလွင်ႈလႅၵ်ႈလၢႆႈ မၼ်းမီးလွင်ႈၶိုပ်ႈၼႃႈ လွင်ႈဢုပ်ႇဢူဝ်းၵၼ်ၼႆႉ လွင်ႈပၢင်တိုၵ်းၼႆႉ ၶႃႈၵေႃႈတေဢဝ်မႃးတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် တီႈမႃးပၼ်ႁႅင်းၵၼ်ၶႃႈၼေႃႈ။ ဢၼ်ႁဝ်းၶႃႈတေလႆႈႁၢင်ႈႁႅၼ်းၼႆႉၵေႃႈ ႁဝ်းၶႃႈတေလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆ ငိုၼ်းၼႂ်းထူင်ႁဝ်းၶႃႈၼၼ်ႉ ယႃႇပၼ်ႁႂ်ႈမၼ်းၶၢတ်ႇၼၼ်ႉၵူၺ်းၼေႃႈ။ တၢၼ်ႇၸႂ်ႉၸၢႆႇႁႂ်ႈမၼ်းၼမ်ၵေႃႈ ႁႂ်ႈလူတ်းဢီႈလူင်း။ ယွၼ်ႉပိူဝ်ႈၵႃႈၶၼ်ၼမ်ႉမၼ်း ၵႃႈၶၼ်သုင်မႃးၼႆႉ ပေႃးဝႃႈၵႃႈၶၼ်ၼမ်ႉမၼ်းသုင်မႃးၼႆႉ ၵႃႈၶၼ်ၶူဝ်းၶွင်ၵိၼ်ယႅမ်ႉၵေႃႈတေသုင်မႃး။ ပေႃးၵႃႈၶၼ်ၶူဝ်းၶွင်ၵိၼ်ယႅမ်ႉသုင်မႃး မိူၼ်ၸိူင်ႉႁဝ်းၶႃႈၵႂႃႇၶၢတ်ႇႁွင်ႈၶၢတ်ႇႁေႃ မိူၼ်ၸိူင်ႉၼၼ်ၵေႃႈ ၵႃႈၼမ်ႉၵႃႈၾႆးၵေႃႈတေတိုဝ်းလိူဝ်မႃး။ ယွၼ်ႉမိူၼ်ၸိူင်ႉၼၼ်လႄႈ မၼ်းဢၼ်တေတုမ်ႉတိူဝ်ႉတေႃႇႁဝ်းၶႃႈ တေမီးဢၼ်ၼႆႉၵူၺ်းၼႆႉ ၵူၺ်းၵႃႈႁဝ်းတေလႆႈတူၺ်းၶိုတ်းတၼ်းငဝ်းလၢႆးမၼ်းသေလႄႈ ၸႂ်ႉသတိဝီႇရိယၺၢၼ်ႇ ယူႇၵႂႃႇၸွမ်းၼႂ်းၵႄႈပၢင်တိုၵ်းတၢင်းတႃဝၼ်းဢွၵ်ႇၵၢင် တၢင်းပၢင်တိုၵ်းတၢင်းတႃဝၼ်းဢွၵ်ႇၵၢင်လႄႈ တင်းဢမေႇရိၵၢၼ်ႇလႄႈ တင်းဢီႇရၢၼ်းၶဝ်ၼႆႉ ႁႂ်ႈႁဝ်းပေႃးယူႇလွတ်ႈၵႂႃႇလႆႈ ၼႂ်းၵႄႈၼႂ်းၵၢင်မၼ်း ႁႂ်ႈတုမ်ႉတိူဝ်ႉတေႃႇႁဝ်း ၼွႆႉ ဢေႇတီႈသုတ်းၼၼ်ႉၼႃႇ ယူႇတီႈႁဝ်းၶႃႈ ၸႂ်ႉငဝ်းလၢႆးမၼ်းသေ တူၺ်းငဝ်းလၢႆးမၼ်း ႁႂ်ႈၶိုတ်းတၼ်းသေလႄႈ လဵပ်ႈႁဵၼ်းၵႂႃႇၸွမ်းၵၼ် ယဝ်ႉၵေႃႈ ဢဝ်တူဝ်လွတ်ႈၵႂႃႇ ႁႂ်ႈပေႃးလႆႈ ၼႂ်းၵႄႈပၢင်တိုၵ်းတႃဝၼ်းဢွၵ်ႇၵၢင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်တေတုမ်ႉတိူဝ်ႉတေႃႇႁဝ်းလႆႈၵေႃႈ ၼမ်ႉမၼ်းလႄႈ ၶူဝ်းၶွင်ၵိၼ်ယႅမ်ႉၼေႃႈ။ မိူဝ်ႈလဵဝ်ၼႆႉ ပေႃးပီႈၼွင်ႉၶဝ် မီးလူတ်ႉမီးၵႃး ၶမ်ႈၼႆႉ ပေႃးပႆႇလပ်းပႆႇၼွၼ်း တီႈလႂ်ၸမ် တီႈလႂ်ၸၢမ်းတူၺ်းဝႃႈ ပၢႆႉၼမ်ႉမၼ်း တီႈလႂ်ပိုတ်ႇဝႆႉၼႆ သၢင်ႈၼမ်ႉမၼ်းဝႆႉၵေႃႈလီၶႃႈၼႃႇ။ မၼ်းသၢၵ်ႈသႃႇလၢႆဝၢတ်ႇၵေႃႈ မၼ်းလီၼႃႇၶႃႈၼေႃႈ။ မိူဝ်ႈၽုၵ်ႈမႃးၼႆႉ ၼမ်ႉမၼ်းၼႆႉ တေထိုင် 1 တဝ်ႈ ၼၼ်ႉၵေႃႈ 1 လိတ်ႉ 47 ဝၢတ်ႇၶႃႈၼေႃႈ။ ၵူၺ်းၵႃႈ ၶမ်ႈၼႆႉတႄႉ တိုၵ်ႉလႆႈ 42 ဝၢတ်ႇၶႃႈၼေႃႈ။ တေၽိူမ်ႉမႃးထႅင်ႈယူႇ 4 ဝၢတ်ႇ မိူဝ်ႈၽုၵ်ႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ဢဝ်မႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ၶၢဝ်ႇၼႂ်းမိူင်းႁဝ်းၶႃႈလူး ပီႈၸၢႆးၸွမ်ၼႆၶႃႈၼေႃႈ။ ဢေႃႈၶႃႈ လွင်ႈၶၢဝ်ႇမိူင်းႁဝ်းတႄႉ ႁဝ်းတၢင်ႇဝၼ်း ၼၼ်ႉၵေႃႈ တၢင်ႇၶမ်ႈ ႁဝ်းၶႃႈ ၸင်ႇႁႂ်ႈၶိုၼ်းမႃးႁူပ်ႉထူပ်းၺႃးထႅင်ႈၶႃႈၼေႃႈ။ မၼ်းတေမီးၸုမ်းၼိုင်ႈၼႆႉ ၶိူဝ်းၼိုင်ႈ ၼၼ်ႉၵေႃႈ လူင်ပွင်ၸိုင်ႈတေႃႇၸၢဝ်းၶိူဝ်းၼႆႉ ၸိူင်ႉၼႆၶႃႈၼေႃႈ။ ၵျေႃႇပၢၼ်ႇ ဢမ်ႇပေႃးႁၼ်လၢတ်ႈၸွမ်းၶႃႈ။ ၵျေႃႇပၢၼ်ႇၼႆႉၵေႃႈ မၼ်းတေလႆႈပႂ်ႉတူၺ်း ငဝ်းလၢႆးၶွင်ၶႄႇၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇ ဢဝ်ဝၢင်းဝႆႉပဵၼ် ဢဝ်ဢမေရိၵၢၼ်ႇဝၢင်းဝႆႉ ၵျပၢၼ်ႇၼႆႉ တွၼ်ႈတႃႇတၢင်းတူၼ်ႇၼီးသျႃးၶႃႈၼေႃႈ။ ၵမ်းၼႆႉ ဢမေရိၵၢၼ်ႇၼႆႉ မၼ်းပႆႇႁွင်ႉၵျပၢၼ်ႇတႄႉတႄႉ တႃႇတေၵႂႃႇယုင်ႈၸွမ်းပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ယွၼ်ႉပိူဝ်ႈ ၵျပၢၼ်ႇၼႆႉ မၼ်းမီးပၵ်းပိူင်လၵ်းမိူင်းဝႃႈ တေဢမ်ႇလႆႈမီးႁႅင်းသိုၵ်း ၵႂႃႇၸိမ်ၸွမ်းၵၢၼ်မိူင်းမိူင်းလႂ်၊ တေဢမ်ႇလႆႈဢဝ်ႁႅင်းသိုၵ်း ပူၼ်ႉပႅၼ်ၶဝ်ႈမိူင်းၽႂ်။ ယွၼ်ႉပိူဝ်ႈ ပၵ်းပိူင်လၵ်းမိူင်းသုင်သုတ်း ၶဝ်ႁၢမ်ႈဝႆႉတူဝ်ၼႆႉ ၵျပၢၼ်ႇၼႆႉ ပႆႇၸၢင်ႈၶိုင်လၢႆးလႆႈၶႃႈၼေႃႈ။ ပေႃးဝႃႈမၼ်းတူၺ်းဝႃႈ ငဝ်းလၢႆးလႂ် ထုၵ်ႇလီလႆႈၸွႆႈၸႂ်ႉ မၼ်းတေၸွႆႈႁႅင်းငိုၼ်းၼႆႉ ၸွႆႈလွင်ႈၵိၼ်ယမ်ႉ လွင်ႈယူႇသၢင်ႈၵိၼ်သဝ်း ၵျပၢၼ်ႇၼႆႉ တိုၵ်ႉပဵၼ်လၢႆးၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈမၼ်းလွင်ႈတုမ်ႉတိူဝ်ႉတေႃႇၶႄႇ တေႃႇရတ်ႉသျႃး ဢၼ်ၼၼ်ႉတႄႉ မၼ်းတိုၼ်းမီးဝႆႉဢေႃႈၶႃႈၼေႃႈ။ ဢၼ်ၼႆႉ ၵျပၢၼ်ႇၼႆႉၵေႃႈ ပဵၼ်တူဝ်တႅၼ်းဢမေရိၵၢၼ်ႇ ၼႂ်းတူၼ်ႇၼီးသျႃးၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ဝႃႈတၢင်ႇဝၼ်း လွင်ႈၵျပၢၼ်ႇ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶမ်ႈၶိုၼ်းၼႆႉၵေႃႈ တီႈပီႈၼွင်ႉၶဝ် မႃးပၼ်ႁႅင်းၵၼ်ၼႆၶႃႈ ၵေႃႈပဵၼ်ဢၼ်ယိၼ်းၸူမ်း လႆႈမီးႁႅင်းၸႂ်ယႂ်ႇၼမ်ၼႆၶႃႈၼေႃႈ။ UAE ၸင်ႇၶဝ်ႈပၢင်တိုၵ်းၶႃႈ ပီၼႆႉ တိုဝ်ႉတၢင်းတႃႇ UAE တေၶဝ်ႈပၢင်တိုၵ်းၼႆႉ မီးသုင်ၼႃႇၶႃႈ။ ယွၼ်ႉပိူဝ်ႈ ဢီႇရၢၼ်းၼႆႉ တေမၢင်ႉပႅတ်ႈ ႁူင်းၼမ်ႉမၼ်း ႁူင်းၵႅတ်ႉ ႁူင်းၼမ်ႉၵိၼ် လၢႆၸိူဝ်ႉလၢႆလွင်ႈၼႆႉ မၼ်းတေမၢင်ႉၼႂ်း UAE လႄႈတင်း သႃႇဢုၼေႃႈ။ ဢၼ်ၼႆႉ သွင်မိူင်းၼႆႉ မီးတိုဝ်ႉတၢင်းတႃႇတေၶဝ်ႈပၢင်တိုၵ်းသုင်ၼႃႇ။ ပေႃးဝႃႈ သွင်မိူင်းၼႆႉ ၶဝ်ႈပၢင်တိုၵ်းၼႆ မိူင်းလဵၵ်ႉမိူင်းလွၵ်ႉ ဢၼ်ၶဝ်ပဵၼ်ဢူၺ်းလီၵၼ်ၼၼ်ႉၵေႃႈ တေၸၢင်ႈၶဝ်ႈပႃးမႃးၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈ ဢမေရိၵၢၼ်ႇၼႆႉ တေၶိုင်လၢႆးလႂ်ၼႃႇ၊ မၼ်းယူႇတီႈဢမေရိၵၢၼ်ႇ ဝၢင်းၽႅၼ်ၵဵမ်းၶႃႈ။ တေႁႂ်ႈၶဝ်ၸိူဝ်းၼႆႉၶဝ်ႈၼႆ ၼၼ်ႉၵေႃႈ ဢမေရိၵၢၼ်ႇတေၵေႃႈတိုၵ်းသေလႄႈ ႁႂ်ႈၶဝ်ၸိူဝ်းၼႆႉၵေႃႈ ၸွႆႈငိုၼ်းၵၼ်ၼႆ။ ဢၼ်ၼၼ်ႉတႄႉၵေႃႈ ယူႇတီႈဢမေရိၵၢၼ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈ တွပ်ႇပၼ်ပီႈၼွင်ႉၶဝ်ၼႆ။ ဢၼ်ၼၼ်ႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေလဵပ်ႈႁဵၼ်းၶိုတ်းတၼ်းယူႇ ငဝ်းလၢႆးမၼ်းၶႃႈၼေႃႈ။ ၶႃႈ ဢၼ်ပီႈၼွင်ႉၶဝ်ထၢမ်မႃးၵေႃႈ တေၼမ်ၶႃႈၼေႃႈ။ ၼမ်ႉမၼ်းမိူင်းမၢၼ်ႈၼႆႉ ၸွင်ႇတေၸၢင်ႈမူတ်းယူႇၶႃႈႁႃႉ။ ႁႂ်ႈမူတ်းတႄႉတႄႉၵေႃႈ တေဢမ်ႇမူတ်း ၵူၺ်းၵႃႈ ၵႃႈၶၼ်မၼ်းတေသုင်ၼေႃႈ၊ ၵႃႈၶၼ်မၼ်းတေသုင် ၵႃႈၶၼ်မၼ်းသုင်ယဝ်ႉၵေႃႈ တေႁႃယၢပ်ႇဢိတ်းၼိုင်ႈၼႃႇ။ ႁႂ်ႈမူတ်းတႄႉ မၼ်းၵေႃႈတေဢမ်ႇမူတ်းၶႃႈ။ ယွၼ်ႉဝႃႈၼႆ မိူင်းမၢၼ်ႈၼႆႉ မၼ်းၵေႃႈ ၼိုင်ႈၼႆႉ ႁဵတ်းၵေႃႉၶႄႇ၊ သွင်ၼႆႉ ႁဵတ်းၵေႃႉရတ်ႉသျႃး၊ သွင်မိူင်းၼႆႉ ပဵၼ်မိူင်းတီႈမီးၼမ်ႉမၼ်းယူႇယဝ်ႉၶႃႈၼေႃႈ။ ၵမ်းၼႆႉ သၢမ်မႃးၵေႃႈ ႁဵတ်းၵေႃႉဢီႇရၢၼ်းၸွမ်းၶႃႈ မၢၼ်ႈၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈမၼ်းမူတ်းတႄႉ မၼ်းၵေႃႈတေဢမ်ႇမူတ်းၶႃႈ။ ၵူၺ်းၵႃႈ ၵႃႈၶၼ်မၼ်းတေသုင်ၶိုၼ်ႈၼႆၵေႃႈ ငိုၼ်းၼႆႉ တေၶဝ်ႈၼႂ်းထူင်သိုၵ်းမၢၼ်ႈ ၼမ်လိူဝ်ၵဝ်ႇမႃးၵႃႈၼၼ်ႉၵူၺ်း။ ႁႂ်ႈမူတ်းတႄႉ တေဢမ်ႇမူတ်း ၵူၺ်းၵႃႈ မၼ်းၵႃႈၶၼ်မၼ်းတေသုင်ၶႃႈၼေႃႈ။ မိူင်းထႆးၼႆႉၵေႃႈ ဢမ်ႇမူတ်းၶႃႈ ၼမ်ႉမၼ်း ၵူၺ်းၵႃႈ ၵႃႈၶၼ်မၼ်းတေသုင်မႃးၵႃႈၼၼ်ႉၵူၺ်း။ ယွၼ်ႉၼၼ်သေလႄႈ ၼႆၵေႃႈ ပီႈၼွင်ႉၶဝ်ထၢမ်မႃး ၶႃႈၵေႃႈတွပ်ႇပၼ်ၵေႃႈ ယုမ်ႇယမ်ပီႈၼွင်ႉၶဝ်ၵေႃႈ တေႁၢၼ်ႉၸႂ်ၵၼ်ၼေႃႈ။ ပၼ်ႁႅင်းၵူႈဝၼ်းၶႃႈ ပီႈဢွၵ်ႇၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉ မိူင်းၽၢင်ၼႆႉ 44 ယဝ်ႉၶႃႈ ၼႆၶႃႈၼေႃႈ။ ဢေႃႈ 44 ပွင်ႇဝႃႈ ၵႃႈလိူဝ်ၵဵင်းမႆႇၶႃႈၼေႃႈ။ ၵဵင်းမႆႇၼႆႉ 42 ၶႃႈ မိူဝ်ႈလဵဝ်ၶႃႈၼႃႇ။ ပေႃးၼႂ်းၽုၵ်ႈမႃးတႄႉ တေပဵၼ် 47 ယဝ်ႉၶႃႈ။ ပႂ်ႉထွမ်ႇၼႂ်းယူႇထုပ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ် တင်းၵမ်းၶိုၼ်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ၼွၼ်းလပ်းၾၼ်လီၵၼ် ႁဵတ်းၵၢၼ်ၶိုၼ်ႈယႂ်ႇ မႂ်ႇသုင်သေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။